ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ၶႃႈမီးလွင်ႈ တေမႃးလၢတ်ႈၼႄ ဢူၺ်းၵေႃႉၶဝ် ၸုမ်းၸိူဝ်းၸႂ်ႉ Samsung Galaxy ဝႃးသျိၼ်း 4.4 ၶိုၼ်ႈၵႂႃႇၶႃႈၼေႃႈ။ မၼ်းမီးၾွၼ်ႉယူႇၼီႇၶူတ်ႉမႃးၼႂ်းမၼ်းယဝ်ႉၶႃႈ။ ၵူၺ်းၵႃႈ ၶဝ်သမ်ႉဢဝ်ၾွၼ်ႉၸေႃႇၵီႇသႂ်ႇမႃးသေ လိၵ်ႈယူႇၼီႇၶူတ်ႉၼၼ်ႉ ဢမ်ႇႁၼ်ၼႆၶႃႈ။ ဢၼ်ၼႆႉ ၶႃႈတိုၵ်ႉလူင်းလွမ်းမႃးယဝ်ႉၵႂႃႇ မိူဝ်ႈၵႆႈၼႆႉၶႃႈၼေႃႈ။ လူင်းလွမ်းသေယဝ်ႉၵေႃႈ ဢႅပ်ႉဢၼ်ၸိူဝ်းလူင်းဝႆႉသေၼၼ်ႉၵေႃႈ မၼ်းၶိုၼ်းပႅၵ်ႉဢပ်ႉသေယဝ်ႉၵေႃႈ ဢဝ်လူင်းပၼ်ၵူၺ်းၶႃႈၼေႃႈ။ ၶႃႈတိုၵ်ႉလူင်းမိူဝ်ႈၵႆႈၼႆႉၵူၺ်းၶႃႈ။ မိူဝ်ႈၶႃႈဢမ်ႇပႆႇလူင်းလွမ်းၼၼ်ႉ ၶႃႈလုတ်ႉၶိူင်ႈသေယဝ်ႉၵေႃႈ ဢဝ်ၾွၼ်ႉဢီႈသင်သႂ်ႇၵေႃႈ ဢမ်ႇလႆႈၶႃႈၼေႃႈ။ ဢဝ်ၾွၼ်ႉယူႇၼီႇၶူတ်ႉသႂ်ႇၵေႃႈ ဢမ်ႇလႆႈ၊ ၸေႃႇၵီႇသႂ်ႇၵေႃႈ ဢမ်ႇလႆႈၶႃႈၼေႃႈ။ တီႈၼႂ်းၾွၼ်ႉမၼ်းၼႆႉ တီႈတႅမ်ႇသုတ်းသုတ်းၼႆႉ တေမီးၾွၼ်ႉၸေႃႇၵီႇၶႃႈၼေႃႈ။ တေမီးၾွၼ်ႉၸေႃႇၵီႇၶႃႈ၊ ပေႃးဝႃႈပဵၼ်လွမ်းထႆးၶႃႈၼႃႇ၊ ပေႃးဝႃႈပဵၼ်လွမ်းၶဝ်ႈမႃးတၢင်းဢႃႇသျႃႇၼႆႉၶႃႈၼေႃႈ။ ၶႃႈသမ်ႉမႃးတူၺ်းတၢင်းသုင်မၼ်းၼႆႉ ယွၼ်ႉပိူဝ်ႈသင် မၼ်းမီးၾွၼ်ႉသွင်တူဝ်ၼႆႉၶႃႈၼေႃႈ။ PADAUK ၼႆႉၶႃႈၼေႃႈ။ ၾွၼ်ႉသွင်တူဝ်ၼႆႉ ပဵၼ်ၾွၼ်ႉယူႇၼီႇၶူတ်ႉ။ ၶႃႈၵေႃႈ ပႅၵ်ႇပိူင်ႈၸႂ်ယူႇ ႁဵတ်းသင်လႄႈ မၼ်းမီးၾွၼ်ႉသွင်တူဝ်ၼႆႉ၊ ႁဵတ်းသင်ၵေႃႈ ပဵၼ်ၾွၼ်ႉယူႇၼီႇၶူတ်ႉယဝ်ႉၶႃႈ ဝႃႈၼႆ။ ယဝ်ႉၵေႃႈ လူပ်းပႅတ်ႈၾွၼ်ႉၸေႃႇၵီႇ၊ ႁဵတ်းသင်ၵေႃႈ ဢမ်ႇလႆႈၶႃႈၼေႃႈ။ လူပ်းပႅတ်ႈၾွၼ်ႉၸေႃႇၵီႇသေ ဢဝ်ၾွၼ်ႉယူႇၼီႇၶူတ်ႉသွင်တူဝ်ၼႆႉ မႃးသႂ်ႇ၊ ဢဝ်တူဝ်လႂ်မႃးသႂ်ႇၵေႃႈ ဢမ်ႇဢွၵ်ႇ၊ ႁဵတ်းသင်ၵေႃႈ ဢမ်ႇလႆႈ။ ၶႃႈၵေႃႈ ဢဝ်လွမ်းထူဝ်းရသပ်းၶိူင်ႈၼႆႉလူးၶႃႈၼေႃႈ။ ၶႃႈၵေႃႈ ဢမ်ႇၸၢင်ႈႁဵတ်းသင်ၵေႃႈ လႆႈသႂ်ႇလွမ်းမႂ်ႇၶႃႈၼေႃႈ။ မိူဝ်ႈၵႆႈၼႆႉ သႂ်ႇလွမ်းမႂ်ႇ၊ ၽိူဝ်ႇသႂ်ႇလွမ်းမႂ်ႇယဝ်ႉ လွမ်းၶႃႈၼၼ်ႉ ဢမ်ႇၸႂ်ႈလွမ်းထႆးၶႃႈၼေႃႈ။ ၽိူဝ်ႇၶႃႈသႂ်ႇယဝ်ႉၼႆ သမ်ႉမီးၾွၼ်ႉယူႇၼီႇၶူတ်ႉမႃး လႆႈတဵမ် 100% ၶႃႈၼေႃႈ။ ၶႃႈဢဝ်လွမ်းတူဝ်ၼႆႉသႂ်ႇၶႃႈၼေႃႈ။ လွမ်းတူဝ်ၼႆႉၶႃႈၼေႃႈ။ သမ်ႉမီးၾွၼ်ႉယူႇၼီႇၶူတ်ႉ ဢွၵ်ႇမႃး 100% ၶႃႈၼေႃႈ။ ၶႃႈဝႃႈ ဢေႃႈ Samsung ဝႃးသျိၼ်း 4.4 ၼႆႉၵေႃႈ ၶဝ်သႂ်ႇမႃးပၼ် ယူႇၼီႇၶူတ်ႉယူႇ၊ ၵူၺ်းၵႃႈ ၸေႃႇၵီႇၼၼ်ႉ တဵင်ပႅတ်ႈလႄႈ ဢမ်ႇႁၼ်ၵူၺ်းၶႃႈၼေႃႈ။ ပေႃးဝႃႈ ၸေႃႇၵီႇတဵင်ယဝ်ႉၼႆ သႂ်ႇယၢပ်ႇၼႃႇ။ မိူၼ်ၼင်ႇ Galaxy ၶေႃး 2 ၼႃႇတေမီးဝႃႈ ၾွၼ်ႉယူႇၼီႇၶူတ်ႉ တၢင်းသုင်ၶႃႈၼေႃႈ။ မီးၾွၼ်ႉယူႇၼီႇၶူတ်ႉ တၢင်းသုင်သေၵေႃႈ ၾွၼ်ႉၸေႃႇၵီႇ သမ်ႉမီးတၢင်းတႅမ်ႇ၊ ၾွၼ်ႉၸေႃႇၵီႇၼႆႉ တေမီးတီႈၼႆႈ တၢင်းတႅမ်ႇၼႆႉၶႃႈၼေႃႈ။ သမ်ႉမႃးတဵင်သႂ်ႇသေၵေႃႈ ဢမ်ႇႁၼ်ၾွၼ်ႉယူႇၼီႇၶူတ်ႉၶႃႈ။ ၶႃႈမႃးသႂ်ႇပဵၼ် 2-3 ဝၼ်းယဝ်ႉ ပဵၼ်ထူဝ်းရသပ်းပီႈသၢဝ် ၸႂ်ႉမႃးလူင်းၾွၼ်ႉပၼ်ၼႆၶႃႈ။ ၸဝ်ႈၶွင်မၼ်း ၵျိူၵ်ႈၸေႃႇၵီႇသေၵေႃႈ လူင်းပၼ်ၾွၼ်ႉၸေႃႇၵီႇ လူင်းၸိူင်ႉႁိုဝ်ၵေႃႈ ဢမ်ႇလႆႈ။ ၶႃႈမႃး တူတ်ႇတူၺ်းၼႂ်းၾွၼ်ႉမၼ်း သမ်ႉမီးၾွၼ်ႉသွင်တူဝ်ၼႆႉဝႆႉ။ ၶႃႈဝႃႈပဵၼ်ၾွၼ်ႉၸေႃႇၵီႇ ပဵၼ်ၾွၼ်ႉယူႇၼီႇၶူတ်ႉၵူၺ်းၼႆ။ ၵူၺ်းၵႃႈ ႁဵတ်းသင်လႄႈ မၼ်းဢမ်ႇဢွၵ်ႇ။ ဢဝ်ပႅတ်ႈၾွၼ်ႉၸေႃႇၵီႇၵေႃႈ ဢမ်ႇဢွၵ်ႇ။ ၽိူဝ်ႇမႃးလူင်းလွမ်းမႂ်ႇယဝ်ႉ လွမ်းတီႈဢၼ်ဢမ်ႇမီး လွမ်းတီႈဢမ်ႇၸႂ်ႈလွမ်းထႆး လွမ်းတီႈဢမ်ႇၸႂ်ႈလွမ်းဢႃႇသျႃႇၼႆၶႃႈၼေႃႈ မၼ်းတေဢမ်ႇပႃးၸေႃႇၵီႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းတေႁၼ်ယူႇၼီႇၶူတ်ႉၶႃႈၼေႃႈ။ ဢၼ်ၼႆႉလႆႈယူႇၼီႇၶူတ်ႉ 100% ၶႃႈ။ မိူဝ်ႈတႄႇပဵၼ်ၾွၼ်ႉၸေႃႇၵီႇၶႃႈၼေႃႈ၊ ပဵၼ်ၾွၼ်ႉၸေႃႇၵီႇမၢၼ်ႈၶႃႈၼေႃႈ။ ဢၼ်ၼႆႉလႆႈ 100% ၶႃႈၼေႃႈ။ ဢေႃႈၶႃႈ ၶႂ်ႈယွၼ်းၽၢၵ်ႇထိုင် ဢူၺ်းၵေႃႉၶဝ် ပေႃးဝႃႈၶႂ်ႈလႆႈၾွၼ်ႉယူႇၼီႇၶူတ်ႉ 100% ၼႆ ႁႃလူတ်ႇမႃးလွမ်း ၶဝ်ႈတူၺ်းၼႂ်းထူဝ်းရသပ်းၵွၼ်ႇၶႃႈ၊ ၶဝ်ႈတူၺ်းၼႂ်းၾူၼ်းႁဝ်းၵွၼ်ႇဝႃႈ ၸွင်ႇမၼ်းမီးသွင်တူဝ်ၼႆ။ ပေႃးမီးသွင်တူဝ်ၼႆ တၢင်းတႅမ်ႇမၼ်းသမ်ႉမီးၸေႃႇၵီႇ။ ပေႃးပဵၼ်ၸိူင်ႉၼၼ် ၵႂႃႇႁႃလူတ်ႇမႃးလွမ်းတၢင်ႇမဵဝ်းၶႃႈၼေႃႈ။ လူတ်ႇမႃးလွမ်း ဢၼ်ဢမ်ႇၸႂ်ႈလွမ်းထႆးၼၼ်ႉသေ မႃးလူင်း တေလႆႈၾွၼ်ႉယူႇၼီႇၶူတ်ႉၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။